ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ မၼ်းၵေႃႈမီးပီႈၼွင်ႉႁဝ်းၵေႃႈ တႅမ်ႈၶဝ်ႈမႃး ၶဝ်ၵေႃႈႁၼ်ဢဝ်ၶေႃႈၵႂၢမ်းႁၼ်ၶႃႈၼႃႇ။ တႅမ်ႈမႃးဝႃႈ ဢုပ်ႇလၢတ်ႈလွင်ႈဝၢၼ်ႈမိူင်းပိူၼ်ႈတီႈၶႃႈၼႆႉ။ ၵူၼ်းၸိူဝ်းၼႆႉၵေႃႈ မၼ်းပဵၼ်ပၢႆးဝူၼ်ႉတီႈ မၼ်းၵႂႃႇတၢင်းၼႃႈၼၼ်ႉၶႃႈၼေႃႈ။ မၼ်းပဵၼ်ပၢႆးဝူၼ်ႉတီႈတူၺ်းႁူဝ်ၼဵပ်ႈတိၼ်ၸဝ်ႈၵဝ်ႇဝႆႉ။ မိူဝ်ႈလဵဝ်ၼႆႉ မၼ်းပဵၼ်ၵမ်ႇၽႃႇလူၵ်ႈၵႂၢင်ႈယဝ်ႉၼေႃႈ။ ႁဝ်းလၢတ်ႈၶၢဝ်ႇမိူင်းပိူၼ်ႈၼႆႉ ႁဝ်းၵေႃႈတေလႆႈႁူႉၸွမ်းလွင်ႈမိူင်းပိူၼ်ႈ။ ၵမ်းၼႆႉ ပေႃးလၢတ်ႈလွင်ႈမိူင်းႁဝ်းၵေႃႈ ၸုမ်းၼၼ်ႉၶိုၼ်းၼႆ မၢင်ၵၼ်ၼႆႉ ၵမ်းလိုၼ်းသုတ်း ၶဝ်ၶိုၼ်းလီၵၼ်ၶိုၼ်းၼႆႉ ၶဝ်ၵေႃႈယူႇၽႂ်ယူႇမၼ်းၼႆႉ မၼ်းၵေႃႈဢမ်ႇလႅၵ်ႈလၢႆႈၵၼ်ၼေႃႈ။ မၼ်းပဵၼ်ၵၢၼ်မိူင်းဢၼ် မၼ်းၸႂ်ႈၵၢၼ်မိူင်းဢၼ်ယႂ်ႇ မၼ်းၵေႃႈ ႁဝ်းဝႃႈ ပေႃးမႃးတူၺ်းၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းမိူင်းႁဝ်းဢိတ်းဢွၼ်ႇၼႃႇ ဢၼ်ပီႈၼွင်ႉၶဝ်သမ်ႉဝႃႈ လၢတ်ႈလွင်ႈမိူင်းပိူၼ်ႈ လၢတ်ႈလွင်ႈမိူင်းႁဝ်း ၽွင်ႈလွင်ႈမၼ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၼႂ်းမိူင်းႁဝ်းၶႃႈဢိတ်းၼိုင်ႈ။ လွင်ႈၶိုပ်ႈၼႃႈၼႂ်းမိူင်းႁဝ်းၶႃႈတႄႉၵေႃႈ မၼ်းတေမီး ဢွင်ႇသၢၼ်းသူႉၸီႇ လႆႈႁူပ်ႉထူပ်း တူဝ်တႅၼ်းၼွၵ်ႈမိူင်းၶႃႈၼေႃႈ။ ဢွၵ်ႇမႃးဝၼ်းမိူဝ်ႈၼႆႉၶႃႈၼေႃႈ၊ ဢွၵ်ႇၶၢဝ်ႇမႃးဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈသင်လႄႈ သိုၵ်းမၢၼ်ႈၶဝ်ၼႆႉ လၢႆပီမႃးၼႆႉ ၼႂ်းၶၢဝ်းတၢင်း 4 ပီ 5 ပီမႃးၼႆႉ ၶဝ်တိုၼ်းပၼ်ၽႂ်ထူပ်း ဢွင်ႇသၢၼ်းသူႉၸီႇၶႃႈၼေႃႈ၊ တိုၼ်းပႆႇမီးၽႂ်လႆႈထူပ်း။ ၵူၺ်းၵႃႈ ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ ပၼ်ၸုမ်း တူဝ်တႅၼ်းၼွၵ်ႈမိူင်းၶဝ် ၶဝ်ႈမႃးထူပ်းလႃႇၼႆ မၢၼ်ႈၼႆႉ မၼ်းဝၢင်းၽႅၼ်ၸိူင်ႉႁိုဝ်၊ သိုၵ်းမၢၼ်ႈၼႆႉ မၼ်းႁူႉလီၼႃႇ၊ မၼ်းဢဝ်ဢွင်ႇသၢၼ်းသူႉၸီႇၼႆႉ မၼ်းမိူၼ်ၸိူင်ႉၼင်ႇပဵတ်းၼႃႇ သႂ်ႇယိူဝ်ႇ။ ၵွပ်ႈဝႃႈ မိူင်းလႂ်ယုမ်ႇသိုၵ်းမၢၼ်ႈၵေႃႈ မိူင်းၼၼ်ႉၵေႃႈ တေပိုတ်ႇၾႆးၶဵဝ်ပၼ်သိုၵ်းမၢၼ်ႈ။ ပွင်ႇဝႃႈ ႁဝ်းပွႆႇဢဝ် ဢွင်ႇသၢၼ်းသူႉၸီႇၼႆႉ ႁဝ်းပွႆႇႁႂ်ႈတၢင်ႇမိူင်းၶဝ်ႈမႃးထူပ်းဢႃႉ၊ ၵူၺ်းၵႃႈ မၼ်းတိုၵ်ႉမီးတၢင်းၽိတ်းလႄႈ ပႆႇၸၢင်ႈပွႆႇပၼ်ႁႂ်ႈမၼ်းလုတ်ႈ။ မၼ်းပဵၼ်ၵၢၼ်တႃႇတေဢဝ်ဢွင်ႇသၢၼ်းသူႉၸီႇၼႆႉ ၼႄၼႃႈၵႂႃႇ ဝႃႈႁဝ်းၶၢႆးဢႃႇၼႃႇႁဝ်းၶိုၼ်းၽွင်ႈဢႃႉ၊ ၽၢႆႇၵၢၼ်မိူင်းၼႆႉ ႁဝ်းၶဝ်ႈဢုပ်ႇဢႃႉ။ မၼ်းႁဵတ်းၸိူင်ႉၼႆ ၸွမ်းမိူဝ်ႈၼႆႉ ပေႃးမၼ်းဢဝ်လၢႆးတိုၵ်းလၢႆးတၼ်ၼႆႉ မၢင်ၸိူင်ႉၼႆ တိၵ်းတိၵ်းၼႆႉ ပၢႆးမၢၵ်ႈမီးမၼ်းၵႂႃႇဢမ်ႇလႆႈဢႃႉ။ ပေႃးပၢႆးမၢၵ်ႈမီးၵႂႃႇဢမ်ႇလႆႈဢႃႉၼႆ ၵမ်းလိုၼ်းသုတ်းမႃးၼႆႉ မၼ်းၵုမ်းၵမ်သိုၵ်းမၼ်းလႆႈၼႃႇ။ ပေႃးဝႃႈမၼ်းလဵင်ႉသိုၵ်းမၼ်းလႆႈ မၼ်းၵုမ်းၵမ်သိုၵ်းလႆႈ သိုၵ်းမၢၼ်ႈၼႆႉ တေမိူဝ်ႈလဵဝ်ၼႆႉ မၼ်းတိုၵ်ႉလဵင်ႉသိုၵ်းမၼ်းလႆႈၼၼ်ႉၶႃႈၼေႃႈ၊ တိုၵ်ႉလဵင်ႉသိုၵ်း တိုၵ်ႉၸၢႆႇငိုၼ်းလိူၼ်သိုၵ်းမၼ်းလႆႈယူႇ။ ၵမ်းၼႆႉ မၼ်းၵေႃႈတိုၵ်ႉၵုမ်းၵမ်ဢႃႇၼႃႇသုၼ်ႇယႂ်ႇဝႆႉလႆႈယူႇၼၼ်ႉၶႃႈၼေႃႈ။ ၸင်ႇဝႃႈ မိၼ်းဢွင်ႇလႅင်ႇၼႆႉ မၼ်းၼမ် တီႈမၼ်းပွႆႇ ဢမ်ႇၸႂ်ႈဝႃႈ ပွႆႇတူဝ်ဢွင်ႇသၢၼ်းသူႉၸီႇဢွၵ်ႇၶႃႈၼေႃႈ၊ မၼ်းပွႆႇႁႂ်ႈၼွၵ်ႈမိူင်းၶဝ် မႃး တူဝ်တႅၼ်းၼွၵ်ႈမိူင်းၶဝ် မႃးထူပ်းၼေႃႈ၊ မႃးထူပ်းဝႃႈ လႆႈႁၼ် ဢၼ်တီႈမၼ်းမႃးပွႆႇ တီႈသိုၵ်းမၢၼ်ႈပွႆႇထူပ်းၼႆႉၵေႃႈ ယွၼ်ႉပိူဝ်ႈသင်ၼႆ ၼိုင်ႈၼႆႉၵေႃႈ မၼ်းပဵၼ်လုၵ်ႈၸၢႆးၶွင်ဢွင်ႇသၢၼ်းသူႉၸီႇၼႆႉ ဢွၵ်ႇမႃးတုၵ်းယွၼ်း ႁႂ်ႈလႆႈထူပ်း၊ ၵူၺ်းၵႃႈ တူဝ်လုၵ်ႈၸၢႆးမၼ်း တေဢမ်ႇလႆႈထူပ်းၼေႃႈ၊ ပွႆႇတၢင်ႇမိူင်းၼႆႉ ၶဝ်ႈမႃးထူပ်းတႅၼ်း။ ၵမ်းၼႆႉ ထႅင်ႈလွင်ႈၼိုင်ႈၼႆႉ ဢၢႆႈမိၼ်းဢွင်ႇလႅင်ႇၼႆႉၼေႃႈ၊ ဢၢႆႈတိုဝ်ႉၼႆႉ ဢၢႆႈတၼ်းၼႆႉ သမ်ႉတေမႃးမိူင်းထႆး ထႅင်ႈ 3 ဝၼ်းတၢင်းၼႃႈၼႆႉၼေႃႈ၊ တေမႃးမိူင်းထႆး။ ၵမ်းၼႆႉ ၼင်ႇႁိုဝ်ထႆးၶဝ်ၼႆႉ မိူဝ်ႈလဵဝ်ၼႆႉ ထႆးၼႆႉ လႆႈထုၵ်ႇတၢင်းသဵၼ်ႈၼႆႉၼႃႇ၊ ပဵၼ်မိူင်းဢွၼ်တၢင်းသုတ်း ၵႂၢမ်းဝႃႈၼေႃႈ၊ ဢွၼ်တၢင်းၼၼ်ႉၵေႃႈ တေပဵၼ်မိူင်းလၢဝ်းၶႃႈၼေႃႈ၊ ပဵၼ်မိူင်းလၢဝ်း ႁပ်ႉတွၼ်ႈသိုၵ်းမၢၼ်ႈၼေႃႈ။ ၵမ်းၼႆႉၵေႃႈ မိူင်းလၢဝ်းမႃးၼႆႉ တေၶိုၼ်းမႃးမိူင်းထႆး။ ၵမ်းၼႆႉ ထႆးၼႆႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇၶႃႈလူးၼေႃႈ။ မိူင်းထႆးၼႆႉ တီႇမူဝ်ႇၶရေႇသီႇၵေႃႈ ဢမ်ႇၸႂ်ႈတဵမ် ဢမ်ႇၸႂ်ႈဝႃႈတဵမ်ဝႆႉၵေႃႈ ဢဝ်ဝႃႈပဵၼ်တီႇမူဝ်ႇၶရေႇသီႇၽွင်ႈ ဢႃႇၼႃႇသိုၵ်းယူႇတၢင်းလင်ၽွင်ႈၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ မိူင်းထႆးၼႆႉ ႁပ်ႉၽွင်ႈသိုၵ်းမၢၼ်ႈၼႃႇ။ တင်းၼႂ်းမိူင်းထႆးၼႆႉ ပဵၼ်မိူင်းယႂ်ႇမိူင်းၼိုင်ႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉ ထႆးၼႆႉၵေႃႈ လႆႈဝႃႈပဵၼ်မိူင်းဢၼ်မီးဢဵၼ်ႁႅင်းမိူင်းၼိုင်ႈ။ ႁဵတ်းသင်လႄႈ ပိုတ်ႇၽၵ်းတူပၼ် ၽူႈၵေႃႇၵၢၼ်ႁၢႆႉသိုၵ်းမၢၼ်ႈၼႆႉ ဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈၼႄး ဢႃႇသီႇယၢၼ်ႇလၢႆလၢႆမိူင်းၵေႃႈ ဢွၼ်ၵၼ်ၼႄးထႆး။ ၵမ်းၼႆႉ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၵေႃႈ ၼႄးထႆး။ ၵမ်းၼႆႉ ၸုမ်းၽၢႆႇလုၵ်ႉၽိုၼ်ႉ ဢၼ်ပဵၼ်ၽၢႆႇဢွင်ႇသၢၼ်းသူႉၸီႇၶဝ် PDF ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ၸီႉၼႄးထႆး။ ထႆးၼႆႉ ဢၼုထိၼ်းၼႆႉ ၺႃးပိူၼ်ႈၼႆႉ ဝႃႈတင်းမၼ်းၼႆႉ ႁူဝ်မႆႈမူတ်းဢႃႈ။ ၵူၺ်းၵႃႈ ႁဵတ်းသင်လႄႈ ၼင်ႇႁိုဝ် ဢၼုထိၼ်းၶဝ် ၸွမ်ၽွင်းလူင်ဢၼုထိၼ်းမိူင်းထႆးၶဝ်ၼႃႇ ၼင်ႇႁိုဝ်ပေႃးတေ ဢမ်ႇၶၢႆၼႃႈၶၢႆတႃႁႅင်းၼႃႇလႃႈ ၵေႃႈ ၼင်ႇႁိုဝ်ထႆးပေႃးတေမီးတီႈလၢတ်ႈ တီႈႁဝ်းပိုတ်ႇၽၵ်းတူပၼ်ၼႆႉၵေႃႈ ႁဝ်းယွၼ်းတၢင်းၸွႆႈထႅမ်တီႈသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉပွႆႇၸုမ်းၵၢၼ်မိူင်း တီႈဢေႇသုတ်းၵေႃႈ ႁႂ်ႈလႆႈႁူပ်ႉထူပ်းဢွင်ႇသၢၼ်းသူႉၸီႇ ၼႃႇ။ ထႆးၼႆႉ တေဢဝ်လွင်ႈၼႆႉမႃးလၢတ်ႈ ၼင်ႇႁိုဝ်တေၵႄႈၶႆၼႃႈထႆး ၼင်ႇႁိုဝ်ထႆးတေဢမ်ႇလႆႈဢၢႆပိူၼ်ႈ။ ထႆးၼေႃႈ ဢၼ်ၶဝ်ဝႃႈမၢႆထိုင်ထႆးၼႆႉ ၶဝ်မၢႆထိုင်လူင်ပွင်ၸိုင်ႈထႆးၶႃႈၼႃႇ ၶဝ်မၢႆထိုင်လူင်ပွင်ၸိုင်ႈထႆး။ ၵမ်းၼႆႉ ပေႃးထႅင်ႈ 3 ဝၼ်းတၢင်းၼႃႈၼႆႉ မၼ်းတေမႃးၶႃႈၼႃႇ ဢၢႆႈတိုဝ်ႉၼႆႉၶႃႈၼေႃႈ ဢၢႆႈတိုဝ်ႉ ဢၢႆႈပွၵ်ႉဢႃႈ ဢၢႆႈမိၼ်းဢွင်ႇလႅင်ႇၼႆႉ ဢၢႆႈၼႃႈသုၼ်တိၼ်ၼႆႉ ၵမ်းၼႆႉ မၼ်းတေမႃး။ ပေႃးမၼ်းမႃးမိူင်းထႆးၼႆႉ မိူၼ်ၸိူင်ႉၼင်ႇ မႃႇလေးသျႃး မိူၼ်ၸိူင်ႉပီႈၼွင်ႉၶဝ်ထၢမ်မႃးမိူဝ်ႈၵႆႈၶႃႈၼေႃႈ မိူဝ်ႈၵႆႈၼႆႉ မၼ်းတေမီးၵူၼ်းၵေႃႉထၢမ်မႃး ဢၼ်တီႈဝႃႈ မႃႇလေးသျႃးၶဝ် တေဢဝ်ၵူၼ်းမုသလိမ်ႇ ရူဝ်ႇႁိၼ်ႇၺႃးၼႆႉ ပွႆႇမိူဝ်းတီႈမိူင်းမၢၼ်ႈၼေႃႈ လၢႆႁဵင်ၵေႃႉၶႃႈၼေႃႈ။ ဢၼ်ၼၼ်ႉတေမီးမွၵ်ႈ 5,000 ၶႃႈၼေႃႈ ၶႃႈဢမ်ႇတွင်းၼေႃႈ 3,000 5,000 ၼၼ်ႉလႄႈ။ ၵမ်းၼႆႉ ဢၼ်ၼၼ်ႉၵေႃႈ လွင်ႈတၢင်းၼိုင်ႈ။ ယွၼ်ႉပိူဝ်ႈ မႃႇလေးသျႃးၵေႃႈ တဵၵ်းမၢၼ်ႈႁႅင်းၼႃႇၼႃႇ မိူၼ်တၢင်းၼႆႉၶႃႈၼေႃႈ ဢိၼ်ႇတူဝ်ႇၼီးသျႃးၵေႃႈ တဵၵ်းမၢၼ်ႈႁႅင်းၼႃႇ။ ၵမ်းၼႆႉ ထႆးသမ်ႉဝူၼ်ႉဝႃႈၸိူင်ႉႁိုဝ်လႃႇၼႆ တီႈႁပ်ႉတွၼ်ႈမိၼ်းဢွင်ႇလႅင်ႇၼႆႉ ထႆးသမ်ႉဝူၼ်ႉဝႃႈ ပေႃးႁဝ်းဢဝ်လွၵ်းလၢႆးၵႅမ်ႈၼႆႉ မၼ်းမီးဢၼ်လီၶိုၼ်ႈ။ ထႆးၼႆႉ ႁၼ်ဝႃႈၸိူင်ႉၼႆ ပေႃးဢဝ်လွၵ်းလၢႆးၵႅမ်ႈၼႆႉ ပိၵ်ႉသိုၵ်းမၢၼ်ႈ ၸၢဝ်းၶိူဝ်းၸိူဝ်းၼႆႉၵေႃႈ သမ်ႉဢမ်ႇၽွမ်ႉၵၼ်။ ၵမ်းၼႆႉ ၵူၼ်းမိူင်းႁူမ်ႈတုမ်တူႉၼႆႉၼေႃႈ ၵူၼ်းမိူင်းႁူမ်ႈတုမ်တူႉလႄႈ ၵူၼ်းၼႂ်းမိူင်းတႆးႁဝ်းၼႆႉ သမ်ႉမႃးၼႂ်းမိူင်းထႆး သမ်ႉမႃးၼႂ်းမိူင်းထႆးၼမ်ႁႅင်းၼႃႇၼေႃႈ။ ဢၼ်မႃးမီးဝႆၵေႃႈမီး ဢမ်ႇမီးဝႆၵေႃႈၼမ်။ ၶႃႈၵေႃႈ တေယွၼ်းၵလိပ်ႉၼႆႉသေၼႆႉ မႂ်ႇသုင်ၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ ပီႈၼွင်ႉၶဝ် တႅမ်ႈတၢင်ႇမႃး ဢၼ်လႆႈဢၢၼ်ႇပႃးၵေႃႈ ႁၢၼ်ႉၸႂ်ပၼ်၊ ဢမ်ႇလႆႈဢၢၼ်ႇပႃးၵေႃႈ ၶႃႈၵေႃႈ လႆႈဢၢၼ်ႇယူႇ ၵူၺ်းၵႃႈ မၼ်းမၢင်ပွၵ်ႈၼႆႉ ႁဝ်းၶႃႈဢမ်ႇတၼ်းတွပ်ႇၼႃႇၶႃႈၼေႃႈ။ ၸိူင်ႉၼၼ်ၵေႃႈ ပဵၼ်ဢၼ်ယိၼ်းၸူမ်း ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ သေႃးတေၼေႃႈ ၼႆၶႃႈၼေႃႈ။ ဢေႃႈၶႃႈ မၼ်းယၢဝ်းဢိတ်းၼိုင်ႈၶႃႈၼေႃႈ။ မၢၼ်ႈယၢမ်ႈဢဝ်လႃးႁူႇမႃးပွႆႇၼႂ်းမိူင်းတႆးယူႇၼႆႉ မႅၼ်ႈၼေႃႈၶႃႈ။ ဢၼ်ၼၼ်ႉတႄႉ မၢၼ်ႈၼၼ်ႉတႄႉဝႃႈ ၶဝ်ၵႂႃႇၼႆ ၶဝ်တေၵဵမ်းၶဝ်ၼႃႇ ၶဝ်တေပိၼ်ႇဢၼ်ၼႃႇၶႃႈၼေႃႈ၊ တိုၼ်းဢဝ်ၶဝ်ႈၵၼ်ၶိုၼ်းမၢင်ၼႆႉၼေႃႈ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ၶွင်မၢၼ်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼႃႇၶႃႈ။ မႂ်ႇသုင်ၵၼ် ၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ လွင်ႈတႆးႁဝ်းၶႃႈ လူႉပဵၼ်ႁိုဝ်ၶႃႈ မိူဝ်ႈလဵဝ်ၼႆႉၶႃႈ။ ဢေႃႈၶႃႈ လွင်ႈတႆးႁဝ်းၶႃႈ တၢင်ႇၶမ်ႈ ၸင်ႇႁႂ်ႈၶိုၼ်းမႃးလၢတ်ႈလွင်ႈတႆးၶႃႈ ဢိတ်းၼိုင်ႈၶႃႈၼေႃႈ။ KTV တွႆႇတေႃႇမႃးထိၼ်ႇတႄႉ ဢေႃႈ ဢမ်ႇလႆႈၵႂႃႇၶႃႈၼႃႇ။ ၸွင်ႇတေၸႂ်ႈတီႈၶႃႈ။ ၶဝ်ဝႃႈ 26 ဢေႃႈၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၶႃႈၼေႃႈ။ သၢႆၶိုၼ်းမႃး ႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။